မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မႃးတူၺ်းပၼ်မၢႆၽူင်း မႃးတူၺ်းပၼ်မၢႆၸၢၵ်ႈလၢတ်ႈ ပေႃႈမႄႈပီႈၼွင်ႉၶဝ် ပေႃးထိုင်ၽွင်းသၢင်းၵျၢၼ်ႇၼႆႉ ႁႂ်ႈပီၼႆႉၼႃႇ တင်ႈတႄႇၼႆႉၵႂႃႇၼႆႉ ယႃႇႁႂ်ႈမီးၽေး ယႃႇႁႂ်ႈမီးၽေး ယႃႇႁႂ်ႈမီးၽေး။ ပီၵၢႆၼႆႉ ပီၵၢႆၼႆႉ ပီႈၼွင်ႉတႆးႁဝ်း တၢႆၵႂႃႇႁူၵ်းၵေႃႉ ဢၼ်ၶဝ်ၵႂႃႇၵိၼ်လဝ်ႈတီႈၽွင်းသၢင်းၵျၢၼ်ႇၼႃႇ ပေႃးၵိၼ်လဝ်ႈႁေၵေႃႈ သမ်ႉမႃးႁိူၼ်းၶိုၼ်း ၶီႇလူတ်ႉၶိူင်ႈ သွၼ်ႉသွင် သွၼ်ႉသွင်မႃး ၶဝ်သမ်ႉၵႂႃႇလဵၼ်ႈၼမ်ႉတီႈ မီးၼမ်ႉဢၼ်ပိူၼ်ႈၶီႇႁိူဝ်းၼၼ်ႉ ႁေၵေႃႈ ႁိူဝ်းသမ်ႉၸူမ် ပေႃးမဝ်းလဝ်ႈၼႆ ပေႃးလုၺ်းၼမ်ႉမၼ်းဢမ်ႇလႆႈ ၶဝ်လႆႈတၢႆၵႂႃႇ။ ၼႆႉၵေႃႈ ပေႃးပီပူၼ်ႉၵႂႃႇတႄႉ ပူၼ်ႉၵႂႃႇယဝ်ႉ။ ၵူၺ်းၵႃႈ ပီၼႆႉၼႆႉ ယႃႇႁႂ်ႈမီးၽေး။ ၵေႃႈယွၼ်းသူးႁႂ်ႈသူၸဝ်ႈ ပီႈၼွင်ႉႁဝ်း ၽူႈထွမ်ႇငိၼ်းႁဝ်း ၵူႈၵေႃႉ ႁႂ်ႈလွတ်ႈၽေး ၽွင်းသၢင်းၵျၢၼ်ႇၼႆႉၼႃႇ။ ယႃႇပေႁႂ်ႈမီးၽေးသင်ၼေႃႈ။ ပေႃးဝႃႈမၢႆၽူင်းၼႆႉၵေႃႈ ၸႂ်ႉဢၼ်လွတ်ႈၽေးမၼ်း၊ မၢႆၽူင်းၼႆႉ မၢႆၽူင်းလွတ်ႈၽေးဢၼ်ဝႃႈၼၼ်ႉ ပေႃးဝႃႈၽွင်းသၢင်းၵျၢၼ်ႇၼႆႉၵေႃႈ ၸႂ်ႉမၢႆၽူင်း 899 ၼႃႇ 899 998 998 989 989။ ပေႃးၸႂ်ႉမၢႆၽူင်းၸိူင်ႉၼႆၼႆ လွတ်ႈၽေး လွတ်ႈၽေးၵူႈမဵဝ်းၼႃႇ လွတ်ႈၽေးၵူႈမဵဝ်း။ ယဝ်ႉတႄႉ မီးထႅင်ႈၸုမ်းၼိုင်ႈ ထႅင်ႈၸုမ်းၼိုင်ႈၵေႃႈ 599 ၼႃႇ 995 959 ၼႃႇ ၼႆႉၵေႃႈ ႁႂ်ႈလွတ်ႈၽေး ၼႃႇ ႁႂ်ႈလွတ်ႈၽေး။ မီးထႅင်ႈၸုမ်းၼိုင်ႈ ၸုမ်းမီးသတိ 459 945 ၼႃႇ 459 945 4159 5149 499 994 949 ၼႆႉ ၸုမ်းၼႆႉၵေႃႈ လွတ်ႈၽေး။ ႁႂ်ႈပေႃႈမႄႈပီႈၼွင်ႉႁဝ်း ႁႂ်ႈၽူႈထွမ်ႇငိၼ်းႁဝ်း လွတ်ႈၽေး။ ၽွင်းသၢင်းၵျၢၼ်ႇၼႆႉၵေႃႈ ၸႂ်ႉမၢႆၽူင်းၸိူင်ႉၼႆၼႃႇ ၵႂႃႇတၢင်းလႂ်ၵေႃႈ လွတ်ႈၽေး။ မၢႆၽူင်းဢၼ်ၼႆႉၼႆႉ ၸႂ်ႉလႆႈတႃႇသေႇၶႃႈ။ ၸႂ်ႉလႆႈၵူႈၶိင်ႇ၊ ၶၢဝ်းသၢင်းၵျၢၼ်ႇၵေႃႈ ၸႂ်ႉလႆႈ၊ ပူၼ်ႉၶၢဝ်းသၢင်းၵျၢၼ်ႇၵေႃႈ ၸႂ်ႉလႆႈ၊ လွတ်ႈၽေးလီၶႃႈၼႃႇ၊ လွတ်ႈၽေးလီ။ ႁႂ်ႈၸပ်းၵၼ်ၸိူင်ႉၼႆၵူၺ်းၼႃႇ၊ ႁႂ်ႈၸပ်းၵၼ်ၸိူင်ႉၼႆၵူၺ်း။ ပေႃးၸပ်းၵၼ်ၵေႃႈ ပွင်ႇဝႃႈ လွတ်ႈၽေးယဝ်ႉၶႃႈ။ လႄႈၵေႃႈ မၢႆၽူင်းဢၼ်တေမီးၽေးၵေႃႈ ယႃႇပေပႃးၸပ်းတူဝ်ၼႃႇ။ မၢႆၽူင်းဢၼ်မီးၽေးၼၼ်ႉ 2772 6776 3773 1881 ၼႃႇ၊ 2772 3883 4884 ၼႆႉ မၼ်းမီးၽေးၼႃႇ။ ၸိူင်ႉၼႆ ယႃႇပေၸႂ်ႉ ယႃႇပေပႃးၸပ်းတူဝ်။ ၽွင်းသၢင်းၵျၢၼ်ႇၼႆႉ ယႃႇႁႂ်ႈမီးၽေးသင်။ မီးၵူၼ်းၵေႃႉမၼ်းၵႆႉ လုင်းသြႃႇဝႃႈ သုၼ်ၼႆႉပဵၼ်ယေႃးၵႃႇ သုၼ်ၼႆႉမၼ်းလီ ၼႆၵေႃႈ မၼ်းၵေႃႈလႃႇလုင်းသြႃႇ မၼ်းဝႃႈ ႁၢႆႉ တႅမ်ႈဢင်းၵိတ်ႉၼႃႇ တႅမ်ႈဢင်းၵိတ်ႉ လိူင်ႇၼႃႇ ၵူၼ်းၵေႃႉၼႆႉ လိူင်ႇၼႃႇ ႁၢႆႉ လၢတ်ႈလႄႈ လၢတ်ႈလႄႈ လၢတ်ႈၼႄႁဝ်း ဝႃႈ ဢၼ်ပိူၼ်ႈႁၢမ်ႈၼၼ်ႉ ပိူၼ်ႈႁၢမ်ႈ 1221 တၢင်းႁၵ်ႉဢမ်ႇလီ၊ 1331 ၸႂ်မႆႈၸႂ်ၵျၢမ်း တေႃးသယႂ်ႇၸႂ်ပိတ်း မၼ်းမီးလၢပ်ႈ၊ 377 သၢမ် ၺႃးၵႃးၽႃႇလူတ်ႉၽႃႇ၊ 6776 မူၺ်ႉလူင်၊ 1881 ၺႃးပႅတ်ႉၺႃးလႅၼ်၊ 2772 ၽၢၼ်ငိုၼ်း ပိူၼ်ႈႁၢမ်ႈၵၼ်ၼႆၵူၺ်း။ ဢၼ်တီႈသုၼ်ၼႆႉ ပိူၼ်ႈႁၢမ်ႈ မီးလႂ် သုၼ်ၼႆႉ ပွင်ႇဝႃႈႁင် လၢတ်ႈၼႄလႄႈ ၼႆဝႃႈ မၼ်းလၢတ်ႈၼႄလုင်းသြႃႇၸိူင်ႉၼႆ။ လုင်းသြႃႇၵေႃႈ သႃႇထုၸဝ်ႈ သႃႇထု သႃႇထု လုင်းသြႃႇဝႃႈၸိူင်ႉၼႆ။ လုင်းသြႃႇမႃးမီးၸေႇတၼႃႇ ႁႂ်ႈတူၺ်းပၼ်သူၸဝ်ႈၼႃႇ ႁႂ်ႈသူၸဝ်ႈလွတ်ႈၽေး။ ပေႃးလုင်းသြႃႇဝႃႈဢမ်ႇလီၼႆၵေႃႈ မၼ်းဢမ်ႇလီၵႃႈၼႃႇ။ ပေႃးလုင်းသြႃႇဝႃႈဢမ်ႇလီၼႆၵေႃႈ မၼ်းဢမ်ႇလီယဝ်ႉၵႃႈ။ ၵႂၢမ်းတႆးဝႃႈမၼ်းဢမ်ႇလီၼႆ သူသမ်ႉၶႂ်ႈႁူႉထႅင်ႈႁဵတ်းသင်။ သူတေဝႃႈမၼ်းဢမ်ႇလီယဝ်ႉၼႃႇ။ သုၼ်ၼႆႉၼႃႇ ယေႃးၵႃႇၼမ်ၼႃႇ။ သုၼ်ၼႆႉ မၢင်ၵေႃႉၵေႃႈပဵၼ်တွင်ႉၸဵပ်း၊ မၢင်ၵေႃႉၵေႃႈပဵၼ်သႆႈလူင်းႁမ်၊ မၢင်ၵေႃႉၵေႃႈပဵၼ်တွင်ႉၼွႆႉၶိုၼ်ႈ တွင်ႉၼွႆႉမူၺ်ႈ၊ မၢင်ၵေႃႉၵေႃႈပဵၼ်တွင်ႉၵႅၼ်း၊ မၢင်ၵေႃႉၵေႃႈပဵၼ်ယဵၼ်းၼႂ်းတွင်ႉ ပဵၼ်ၸဵပ်းလမ်းသႆႈ ပဵၼ်ၸဵပ်းႁွင်ႈၶဝ်ႈ၊ မၢင်ၵေႃႉၵေႃႈပဵၼ်ယွင်ႇ၊ မၢင်ၵေႃႉၵေႃႈဢမ်ႇလၢတ်ႈတေႃႇၽႂ်၊ မၢင်ၵေႃႉၵေႃႈပဵၼ်ယေႃးၵႃႇ ဢမ်ႇႁူႉတီႈပွင်ႇမၼ်း ၸိူင်ႉၼၼ်ၼႃႇ။ ၸဝ်ႈဝႃႈ လုင်းသြႃႇဝႃႈ သုၼ်ၼႆႉမၼ်းလီၶႃႈ၊ သုၼ်ၼႆႉမၼ်းလီၶႃႈ၊ ပေႃးမီးသုၼ်ၼႆႉ ယႃႇပေၸႂ်ႉၼႆ လုင်းသြႃႇၵေႃႈလၢတ်ႈဝႃႈ။ လုင်းသြႃႇၵေႃႈ တႅမ်ႈလိၵ်ႈတႆးၵႂႃႇၸူးဝႃႈ မၼ်းလီ သုၼ်ၼႆႉမၼ်းလီ။ မၼ်းၵေႃႈၶိုၼ်းထၢမ်မႃးထႅင်ႈ မၼ်းလီၸိူင်ႉႁိုဝ် မၼ်းလီလွင်ႈလႂ်။ ပေႃးလုင်းသြႃႇဝႃႈဢမ်ႇလီၼႆၵေႃႈ သုတ်းတီႈဝႃႈမၼ်းလီဢႃႈၼႃႇ၊ မၼ်းလီႁေမဵဝ်းၼၼ်ႉၵႃႈ။ ပေႃးတေလၢတ်ႈလွင်ႈဢမ်ႇလီၵေႃႈ မီးၼမ်ၼႃႇၼႃႇ၊ မၼ်းၼမ်ၼႃႇ။ တႃႇၵေႃႈ ဢမ်ႇတၼ်းၼိုင်တႅမ်ႈၼႄၵၼ်လႆႈလႄႈၼေႃႈ၊ ဢမ်ႇတၼ်းၼိုင်တႅမ်ႈၼႄၵၼ်လႆႈ။ ပေႃးသူၶႂ်ႈႁူႉၼမ်ၼမ်ၼႆ သိုပ်ႇၽူင်းမႃးၸူးလုင်းသြႃႇလႃႈ။ ပေႃးသိုပ်ႇၽူင်းမႃးၸူးလုင်းသြႃႇၼႆ သူဢုပ်ႇပဵၼ် 10 ၼႃးထီး 20 ၼႃးထီးၵေႃႈ ဢဝ်လႆႈဢေႃႈ။ သမ်ႉသိုပ်ႇမႃး မၢႆၽူင်းၵေႃႈ သူင်ႇပၼ်ဢေႃႈ။ လုင်းသြႃႇသူင်ႇပၼ်မၢႆၽူင်း 0987893568 မၼ်းၵေႃႈဢမ်ႇထူဝ်းမႃး။ သမ်ႉတႅမ်ႈလိၵ်ႈမႃး ၵမ်းတႅမ်ႈလိၵ်ႈမၢၼ်ႈ ၵမ်းတႅမ်ႈလိၵ်ႈဢင်းၵိတ်ႉ ၵမ်းတႅမ်ႈလိၵ်ႈတႆး ယႃႇပေႁဵတ်းၸိူင်ႉၼၼ်ၼႃႇ။ ပိူၼ်ႈဝႃႈၵူၼ်းလိူင်ႇဢၼ်ၼၼ်ႉ လိူင်ႇဢႃႈ။ ၵူၼ်းႁဝ်းၼႆႉ ၵူၼ်းလိူင်ႇၼႆႉ မၼ်းပႃးဢၵျၢင်ႉၼႃႇ။ ပေႃးလိူင်ႇတေႃႇသြႃႇၼႆႉ မၼ်းတေလိူင်ႇတေႃႇမေးမၼ်း၊ ပေႃးလိူင်ႇတေႃႇမေးမၼ်းၵေႃႈ မၼ်းလိူင်ႇတေႃႇလုၵ်ႈမၼ်းၼႃႇ၊ ပေႃးလိူင်ႇတေႃႇလုၵ်ႈမၼ်းၵေႃႈ မၼ်းလိူင်ႇတေႃႇတႆးၵေႃႉမၼ်းၼႃႇ။ ဢၵျၢင်ႉၼႆႉ မၼ်းယူႇတီႈႁဝ်းႁဵတ်းဢဝ်ၵူၺ်း။ ပေႃးႁဝ်းႁဵတ်းလီ ႁဵတ်းလီတေႃႇတူဝ်ႁဝ်း ႁဝ်းၵေႃႈတေဢမ်ႇထၢင်ႇလဵၵ်ႉပိူၼ်ႈ ဢမ်ႇထၢင်ႇ ဢမ်ႇၸင်းပိူၼ်ႈ။ ပေႃးႁဝ်းမီးလုၵ်ႈမီးလၢင်း ႁဝ်းၵေႃႈမေႃလၢတ်ႈတေႃႇလုၵ်ႈလၢင်းႁဝ်းၼႃႇ။ ပေႃးႁဝ်းမီးမေး ႁဝ်းၵေႃႈမေႃလၢတ်ႈတေႃႇမေးႁဝ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ တင်ႈတႄႇတီႈတူဝ်ႁဝ်းၼႆႉ ႁဝ်းလူဝ်ႇမေးၼႃႇ၊ ႁဝ်းလူဝ်ႇမေးၵႃႈတူဝ်ႁဝ်းၼႆႉ၊ ႁဝ်းလူဝ်ႇမေႃလၢတ်ႈၼႃႇ။ လၢတ်ႈယဵၼ်ယေး ၸိူင်ႉႁိုဝ်ၶႃႈ ပေႃႈသြႃႇ၊ ပေႃႈသြႃႇၶႃႈ မၼ်းပဵၼ်သင်ၶႃႈၼေႃႈ သုၼ်ၼႆႉ ပဵၼ်ယေႃးၵႃႇသင်လၢႆလၢႆၶႃႈ။ သုၼ်ၼိုင်ႈပွင်ႇသင်ၶႃႈလႃႇၼႃႇ၊ သုၼ်သွင်ပွင်ႇသင်ၶႃႈ၊ ထူဝ်းမႃးထၢမ်ၵႂႃႇ။ ပေႃးထူဝ်းမႃးထၢမ်ၼႆ လုင်းသြႃႇၵေႃႈမေႃလၢတ်ႈဢေႃႈ။ ပေႃးတႅမ်ႈၼႆၼႃႇ လုင်းသြႃႇၼႆႉ ၵူၼ်းထဝ်ႈၼႃႇ တႅမ်ႈတီႈၵေႃႈထိူင်း ၵွၼ်ႇၸႃႉလႆႈၼိုင်ႈတူဝ်ၼႆႉၼႃႇ တႃႇတေတႅမ်ႈလႆႈၼိုင်ႈတူဝ်ၼႆႉ ထိူင်းၼႃႇ။ မၼ်းမိူၼ်ၵူၼ်းၼုမ်ႇ၊ ၵူၼ်းၼုမ်ႇၼႆႉ သၢႆတႃလီ မိုဝ်းၵေႃႈဝႆး တႃၵေႃႈဝႆး။ ၵူၼ်းထဝ်ႈၼႆႉၼႃႇ တူၺ်းလီလီႁေၵွၼ်ႇၼႃႇ တွင်ႈၵႂႃႇၸိမ်ႉလူင်းၵႂႃႇလွႆးလွႆးဢႃႈ။ ပေႃးၸိမ်ႉဢွၵ်ႇမႃး ၵွၼ်ႇၸႃႉပဵၼ်ၼိုင်ႈတူဝ် ၼိုင်ႈတူဝ်ၼႆႉ ထိူင်းၼႃႇၼႃႇ ၵူၼ်းထဝ်ႈၼႆႉၼႃႇ။ ၵူၼ်းထဝ်ႈၼႆႉ ႁဵတ်းသင်ၵေႃႈထိူင်းဢႃႈ ၵွပ်ႈပိူဝ်ႈမၼ်းမိူၼ်ၵူၼ်းၼုမ်ႇၼႃႇ။ သူၸဝ်ႈတွင်ႈပွင်ႇၸႂ်ၸိူင်ႉၼၼ်ၼႃႇ ၼႃႇ ပွင်ႇၸႂ်ၼႃႇ ဝႆႉၸႂ်ယၢဝ်းယၢဝ်း ဝႆႉၸႂ်လီလီ ပေႃးဝႆႉၸႂ်လီၸႂ်ယၢဝ်း ပေႃးမိူဝ်းၼႃႈမႃး ႁဝ်းၵေႃႈပဵၼ်ၵူၼ်းလီၼႃႇ။ ပေႃးႁဝ်းၸႂ်ပိတ်းၸႂ်ပွတ်းၼႃႇ တူဝ်ႁဝ်း ၸႂ်ႁဝ်းၵေႃႈပဵၼ်တၢင်းတုၵ်ႉၶၼႃႇ။ ပေႃးႁဝ်းဝႆႉၸႂ်ၵျေႃႇ တူဝ်ၵျေႃႇၼႆ ၸႂ်ႁဝ်းၵေႃႈၵျေႃႇၸွမ်းၼႃႇ။ ၵမ်းၼႆႉမႃးတူၺ်းပၼ်မၢႆၽူင်း ၵေႃႉၼႆႉၵွၼ်ႇ 0821856659 ၼႃႇ။ ဢၼ်ၼႆႉမၼ်းမီး 1221 လီ 1221 ၼႆႉ တၢင်းႁၵ်ႉဢမ်ႇလီၶႃႈၼႃႇ တၢင်းႁၵ်ႉဢမ်ႇလီ 1221 ၼႆႉ တၢင်းႁၵ်ႉဢမ်ႇလီ ပိူၼ်ႈၵေႃႈဢမ်ႇႁၵ်ႉႁဝ်း ၽူဝ်မေးၵၼ်ၵေႃႈဢမ်ႇႁၵ်ႉၵၼ် တႆးၵေႃႉၵေႃႈဢမ်ႇႁၵ်ႉ တပႄးတပၢၼ်းၵေႃႈဢမ်ႇႁၵ်ႉ ၵူၼ်းယူႇၸမ်ၵေႃႈဢမ်ႇႁၵ်ႉ ၽႂ်ဢမ်ႇႁၵ်ႉႁဝ်းႁေၵေႃႈ ပေႃးမီး 2112 ၼႆ ပိူၼ်ႈဢမ်ႇႁၵ်ႉၼႃႇ မၼ်းဢမ်ႇလီ ဢဝ်ပႅတ်ႈႁေၼႃႇ ၵႂႃႇသိုဝ်ႉဢၼ်မႂ်ႇၼႃႇ။ ပေႃးပဵၼ် 22 ၼႆ တၢင်းႁၵ်ႉလီယူႇၼႃႇ 22 တၢင်းႁၵ်ႉလီ ၸႂ်လီ 24 ငိုၼ်းၵေႃႈလီ တၢင်းႁၵ်ႉၵေႃႈလီၼႃႇ။ ပေႃးပဵၼ် 21 တႄႉ မၼ်းဢမ်ႇလီၶႃႈၼႃႇ။ ၶျွင်ႈၼိုင်ႈတႄႉ ဢမ်ႇလီ။ ဢေႃႈ မႂ်ႇသုင်ၶႃႈ။ ထၢမ်လႆႈၶႃႈ။ ဢေႃႈ ပေႃးဝႃႈ ပေႃးၵႂႃႇသိုဝ်ႉမၢႆၾူင်းၼႆ သုၼ်ႁႂ်ႈမီးတူဝ်လဵဝ်ၵူၺ်း။ သုၼ်ႁႂ်ႈမီးတူဝ်လဵဝ်ၵူၺ်း။ ႁႂ်ႈမီးတီႈငဝ်ႈၼၼ်ႉၼႃႇ သုၼ်ႁႂ်ႈမီးတူဝ်လဵဝ်ၵူၺ်းၼႃႇ။ 4334 ၼႆႉ လီ။ 4334 ၼႆႉ သူပ်းၵျႃႉမိူဝ်ႈ ၸၢင်ႈပဵၼ်မႆႈၼႂ်းၶေႃး ၶဵဝ်ၶိုၼ်ႈ ၶဵဝ်ၸဵပ်း ၶဵဝ်မႅင်းၼႃႇ လူမ်းမႆႈၼမ် ၸႂ်ႉ 3443 ၼႃႇ။ ဢၼ်ၼႆႉ 061 729 9629 ဢၼ်ၼႆႉမၼ်းလီ မၼ်းမီး 72 ၶႃႈ 72 ၼႆႉမၼ်းလီ။ 72 ၼႆႉမၼ်းလီၶႃႈ။ 094 349957 ၼႆႉ 3443 ၼႆႉ လူမ်းမႆႈၼမ်ၼႃႇ။ ပေႃးလၢတ်ႈၵႂၢမ်းၵေႃႈ ဝႆႉသတိၼႃႇ။ 3443 ၼႆႉ ၵႆႉပဵၼ်ၶဵဝ်ၶိုၼ်ႈ ၶဵဝ်မႅင်း ၶဵဝ်ၸဵပ်း ၶေႃးၸဵပ်း ႁိူၵ်ႇၵႂ်ႈၼႃႇ။ 062 935 ၼႃႇ ၼႆႉၶိုၼ်ႈဝႆႉၼႃႇ ဢၢၼ်ႇတၼ်း။ 085 619 6169 626 ဢၼ်ၼႆႉလီဢႃႈၼႃႇ။ ႁူၵ်းၼႆႉ ႁဵတ်းသင်ၵေႃႈ ငၢႆႈၵူႈမဵဝ်းၼႃႇ။ တူဝ်ၵျေႃႇၸႂ်ၵျေႃႇၼႃႇ ပေႃးမီးတူဝ်ႁူၵ်းၼႆႉ ပေႃးမီးတူဝ်ႁူၵ်းၼႆႉ တူဝ်ၵျေႃႇၸႂ်ၵျေႃႇ။ ယဝ်ႉၵေႃႈ ၼိုင်ႈၼႆႉ ပွင်ႇဝႃႈ ပဵၼ်ထီႉၼိုင်ႈ၊ ႁူၵ်းၼႆႉ ႁဵတ်းသင်ၵေႃႈငၢႆႈၼႃႇ။ ၵဝ်ႈၼႆႉဝႆးၼႃႇ၊ ၵဝ်ႈၼႆႉဝႆး၊ 626 ၼႃႇ ၵဝ်ႈဝႆး ၼၼ်ႉလီၶႃႈ။ 063 539 8286 ဢၼ်ၼႆႉလီၶႃႈ။ 828 ၼႆႉ ငိုၼ်းၼမ်ၶႃႈ၊ ငိုၼ်းၵွၼ်ႈယႂ်ႇ လႆႈငိုၼ်းၼမ် လႆႈမႃးၵမ်းလၢႆႁဵင် လၢႆမိုၼ်ႇ လၢႆသႅၼ် ႁႂ်ႈၼႆႉ လီဢႃႈ။ 8228 ၼႆႉလီၶႃႈ။ 094 529 8325 ဢၼ်ၼႆႉၵေႃႈလီယူႇၶႃႈၼႃႇ၊ ဢၼ်ၼႆႉလီယူႇၶႃႈ။ ၵူၼ်းၸၢႆးၼႆႉ ၵူၼ်းၸၢႆးၼႆႉ လူဝ်ႇမီး 15 ၼႃႇ တွင်းဝႆႉၼႃႇ 15 15 14 ဢၼ်ၼႆႉလီၵႄႈၼႃႇ 15 14 ပေႃးႁႃလႆႈၵေႃႈ ႁႃသႂ်ႇဝႆႉၼႃႇ။ ဢၼ်ၼႆႉမၼ်းလီၶႃႈ ဢၼ်ၼႆႉၼႆႉၼႃႇ 062 796 7332 ဢၼ်ၼႆႉမၼ်းမီး 2772 6776 ၼႃႇ။ 27 ၼႆႉမၼ်းမီးငိုၼ်းၼႃႇ 67 ၼႆႉပဵၼ်မူၺ်ႉလူင် 6776 ၼႆႉ ဢမ်ႇတၼ်းတၢႆၵေႃႈတၢႆ ဢမ်ႇတၼ်းလူႉၵေႃႈလူႉ ဢမ်ႇတၼ်းသုမ်းၵေႃႈသုမ်း ဢမ်ႇတၼ်းၺႃးၽေးၵေႃႈၺႃးၽေး ၽူဝ်မေးဢမ်ႇတၼ်းၽၢတ်ႇၵၼ်ၵေႃႈၽၢတ်ႇၵၼ် တၢင်းႁၵ်ႉဢမ်ႇတၼ်း တၢင်းႁၵ်ႉဢမ်ႇတၼ်း တၢင်းႁၵ်ႉ ဢမ်ႇသုၵ်ႉသၵ်ႉ ၼႆၵေႃႈမၼ်းသုၵ်ႉသၵ်ႉမႃး ဢမ်ႇတၼ်းသုၵ်ႉသၵ်ႉ။ ၵၢၼ်ငိုၼ်းၵေႃႈမိူၼ်ၵၼ်ၼႃႇ ဢမ်ႇတၼ်းလူႉၵေႃႈလူႉ တိၵ်းတိၵ်းၵႃႈ 67 ၼႆႉတႄႉဢမ်ႇလီၶႃႈ 67 ၵေႃႈဢမ်ႇလီ 76 ၵေႃႈဢမ်ႇလီၶႃႈၼႃႇ။ 083 5629 643 ၼႃႇ။ ဢၼ်ၼႆႉၵေႃႈ ပေႃးမီး 43 ၼႆလႄႈ ၵႆႉၵိၼ်ၼမ်ႉၼမ်ၼမ်ၼႃႇ။ ပေႃးၵူၼ်းမီး 43 ၼႆ ပေႃးတိုၼ်ႇမႃးၵၢင်ၼႂ် ၵိၼ်ၼမ်ႉၼမ်ၼမ်။ ပိူၼ်ႈဝႃႈ လူမ်းမႆႈၼမ် လူမ်းမႆႈၼမ်ၼႆႉ ပဵၼ်ႁိူၵ်ႇၵႂ်ႈ ပဵၼ်ၶဵဝ်ၶိုၼ်ႈ ပဵၼ်ၶဵဝ်မႅင်း ပဵၼ်ၶေႃးၸဵပ်းၼႃႇ။ ပေႃးလၢတ်ႈၵႂၢမ်းၵေႃႈ သမ်ႉလၢတ်ႈဝႆးၼႃႇ လၢတ်ႈဝႆး ၵေႃႈဝႆႉသတိၼႃႇ ဝႆႉသတိ။ ဢၼ်ၼႆႉၶႃႈ 061 818 34356 ဢၼ်ၼႆႉဢမ်ႇလီ ပေႃးဝႃႈမီး 18 18 ၵေႃႈဢမ်ႇလီ 81 ၵေႃႈဢမ်ႇလီ။ 18 81 ၼႆႉ ၺႃးပႅတ်ႉၺႃးလႅၼ်ၼႃႇ ပဵၼ်ၵူၼ်းၸႂ်ၵူတ်ႉၼႃႇ ၵူတ်ႉတေႃႇပိူၼ်ႈ ပိူၼ်ႈၵေႃႈၵူတ်ႉတေႃႇၶဝ်ဢႃႈ။ ယိမ်ၵေႃႈဢမ်ႇတႅၼ်း ၵူႈၵေႃႈဢမ်ႇသူင်ႇ ႁဵတ်းၵၢၼ်ၵေႃႈဢမ်ႇလႆႈငိုၼ်း ပေႃႈလဵင်ႉဢမ်ႇပၼ် မႄႈလဵင်ႉဢမ်ႇပၼ် ၵႂႃႇၺႃးတႆးၵေႃႉၵေႃႈ ၺႃးတႆးၵေႃႉဢမ်ႇလီ။ ၵႂႃႇၺႃး ပေႃႈလဵင်ႉၵေႃႈ ပေႃႈလဵင်ႉဢမ်ႇလီ မႄႈလဵင်ႉဢမ်ႇလီ ၺႃးၵူၼ်းၸႂ်ၵူတ်ႉ ၵူၼ်းၸၢင်ႈပႅတ်ႉၸၢင်ႈလႅၼ်ၼႃႇ။ 8118 ၼႆႉ မၼ်းဢမ်ႇလီၼႃႇ ယႃႇပေၸႂ်ႉမၼ်းၼႃႇ။ 0948398625 ဢၼ်ၼႆႉလီၶႃႈ ဢၼ်ၼႆႉလီၶႃႈ ဢၼ်ၼႆႉလီၶႃႈၼႆႉ။ 0948398625 ဢၼ်ၼႆႉလီၶႃႈ ဢၼ်ၼႆႉလီတႄႉတႄႉၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၸၢႆးသၼ်လွႆ မႂ်ႇသုင်ၶႃႈ။ သၢဝ်တႆး သၢဝ်တႆး ပဵင်းၶၢၼ် 0986755874 ဢၼ်ၼႆႉဢမ်ႇလီ ဢဝ် 8 ၵမ်းလဵဝ်ၼႆႉ 6776 ၼႆႉ လီၵူဝ်ၼႃႇ။ ဢမ်ႇတၼ်းတၢႆၵေႃႈတၢႆၼႃႇ ဢမ်ႇပႆႇထိုင်ၶိင်တၢႆၵေႃႈတၢႆ 67 ၼႆႉ ဢမ်ႇတၼ်းတၢႆၵေႃႈတၢႆ ဢမ်ႇတၼ်းပဵၼ်ၵေႃႈပဵၼ်ၼႃႇ ဢမ်ႇတၼ်းသုမ်းၵေႃႈသုမ်း ဢမ်ႇတၼ်းၺႃးၽေးၵေႃႈၺႃးၽေးၼႃႇ။ 6776 ၼႆႉ ဢမ်ႇလီၼႃႇ ဢဝ် 8 ႁႂ်ႈၼႃႇ ဢဝ် 8 ႁႂ်ႈ မၼ်းလီၵူဝ်ၼႃႇ။ 083636151355 ဢၼ်ၼႆႉမၼ်းမီး 13 13 ၼႆႉၼႃႇ တေႃးသယႂ်ႇ ၸႂ်ပိတ်း ၸႂ်လမ်ငၢႆႈ ၸႂ်ၵျၢမ်း မၼ်းမီးလၢပ်ႈ ႁေႃႈၵႃးၼႆႉၵေႃႈ ၵႆႉၵႂႃႇတမ်ပိူၼ်ႈၼႃႇ ႁေႃႈၵႃးၵေႃႈ ၵႆႉတမ်ပိူၼ်ႈ မီးၽေးၼႃႇ မီးၽေး ဢဝ် 8 ႁႂ်ႈလႃႈၼႃႇ ႁႃသိုဝ်ႉမႂ်ႇၶႃႈၼေႃႈ။ ဢၼ်ၼႆႉ ၸိုဝ်ႈဝႃႈ တႆးတႆးၼေႃႈ။ 0635399286 ဢၼ်ၼႆႉလီၶႃႈ ဢၼ်ၼႆႉလီၶႃႈ။ 63 ၼႆႉၼႃႇ တၢင်းႁၵ်ႉလီ 539 ၼႆႉ ၵႆႉပွၵ်ႈထီႇၼႃႇ 399 ၵေႃႈပွၵ်ႈထီႇၼႃႇ 28 ၵေႃႈမီးငိုၼ်းၼမ်ၼႃႇ 86 ၵေႃႈမီးငိုၼ်းၼႃႇ ဢၼ်ၼႆႉလီၶႃႈ။ ၸၢမ်ဢူးၶႃႈ ဢေႃႈ ၼၢင်းၸၢမ်ဢူးၶႃႈ ဢေႃႈၶႃႈ ယိၼ်းလီၶႃႈ ယိၼ်းၸူမ်းၶႃႈ မႂ်ႇသုင်ၶႃႈ။ 0994171998 ဢေႃႈ ဢၼ်ၼႆႉလီၶႃႈ ဢၼ်ၼႆႉၶႅၵ်ႇၼႂ်းမိူင်းၵွၵ်ႇ ဢၼ်ၼႆႉလီၶႃႈ ဢၼ်ၼႆႉလီ မိူင်းသိင်ႇၵပူဝ်ႇ လႄႈ မိူင်းၵျႃႇပၢၼ်ႇၼႆႉ ပေႃးမီး 17 ၼႆႉ ၵႃႈယႂ်ႇၼႃႇ။ 17 ၼႆႉ ပွင်ႇဝႃႈ ႁဵတ်းၵၢၼ်သင်ၵေႃႈ ပဵၼ်ၵူႈမဵဝ်း၊ ႁဵတ်းသင်ၵေႃႈ ၶႅမ်ႉၵူႈမဵဝ်း၊ မီးပၵ်းပိူင်လီ၊ ပဵၼ်ၵူၼ်းၵျႃႉၼႃႇ၊ ပဵၼ်ၵူၼ်းၵျႃႉ။ 7117 ၼႆႉ လီၵျႃႉၼႃႇ၊ ပဵၼ်ၵူၼ်းၵျႃႉ ႁဵတ်းသင်ၵေႃႈ ၶႅမ်ႉၵူႈမဵဝ်းၼႃႇ။ 08879579 0626874673 ဢၼ်ၼႆႉဢမ်ႇလီၶႃႈ။ ဢၼ်ၼႆႉ 67 ၵေႃႈဢမ်ႇလီ၊ 73 ၵေႃႈဢမ်ႇလီ။ 73 ၼႆႉ ၺႃးၵႃးၽႃႇ လူတ်ႉၽႃႇၼႃႇ၊ ၺႃးၽေး။ 67 ၼႆႉ မူၺ်ႉလူင်ၼႃႇ၊ ဢၼ်ၼႆႉဢမ်ႇလီၶႃႈ။ ဢဝ် 8 ႁႂ်ႈၼႃႇ၊ မၼ်းယႃႇပေၸႂ်ႉ။ 082284424469 ဢၼ်ၼႆႉၶႅမ်ႉၵျႃႉ၊ ဢၼ်ၼႆႉလီၵျႃႉၼႃႇ၊ လီတႄႉတႄႉၼႃႇ။ 0628022298 ဢၼ်ၼႆႉ မၼ်းမီး 0 ၼႂ်းၵၢင်ၶႃႈ။ ပေႃးမီး 0 ၼႆ ၸၢင်ႈပဵၼ်ယေႃးၵႃႇ ပဵၼ်မရဵင်း ပဵၼ်ယဵၼ်း ပဵၼ်ၸဵပ်း၊ ပေႃးပဵၼ်ယဝ်ႉ မၼ်းဢမ်ႇႁၢႆၼႃႇ၊ ပေႃးပဵၼ်ၵေႃႈ ပဵၼ်ထိုင်တၢႆၼၼ်ႉၼႃႇ၊ မၼ်းဢမ်ႇႁၢႆ ယႃဢမ်ႇႁၢႆၶႃႈ။ ပေႃးပဵၼ်မရဵင်းၼႆ ယႃဢမ်ႇႁၢႆ၊ မၼ်းပဵၼ်ယဝ်ႉၵေႃႈ တၢႆတိၵ်းတိၵ်းၶႃႈ၊ တၢႆၵေႃႉလႂ်ၵေႃႉၼၼ်ႉၼႃႇၼေႃႈ။ 0877698292 ၼႃႇ၊ ဢၼ်မီး 76 ၶႃႈၼေႃႈ၊ 76 67 ၼႆႉ မၼ်းလီၶႃႈ။ 085615 2456 ဢၼ်ၼႆႉလီ ဢၼ်ၼႆႉၶႅမ်ႉၵႄႈ ၶႅမ်ႉၵႄႈ 0836361355 မၼ်းမီး 13 13 ၼႆႉ မၼ်းမီးလၢပ်ႈၼႃႇ၊ 13 ၼႆႉ မၼ်းမီးလၢပ်ႈ၊ 13 ၼႆႉ ပဵၼ်ၵူၼ်း တေႃးသယႂ်ႇ ၸႂ်ပိတ်း ၸႂ်ၵျၢမ်း ၸႂ်မႆႈ ၼႃႇ မၼ်းမီးလၢပ်ႈ။ 0947473398 ဢၼ်ၼႆႉလီၶႃႈ။ 092605 ဢၼ်ၼၼ်ႉၼႆႉလီ မီးသုၼ်။ ထိုင်ၵေႃႈယူႇၵႆဝႃႈ 09000364151 ပေႃးသုၼ်ၼမ်ၼႆႉ ပဵၼ်ၵူၼ်းယွင်ႇ၊ ပေႃးသုၼ်ၼမ်ၼႆႉ ပဵၼ်ၵူၼ်းယွင်ႇ၊ ပဵၼ်ယေႃးၵႃႇၵေႃႈ ပဵၼ်ၼႂ်းတွင်ႉၼႂ်းသႆႈၼႃႇ၊ ယၢမ်ႈႁၢႆ၊ ပေႃးပဵၼ်ယဝ်ႉၵေႃႈ တၢႆတႄႉတႄႉၼႃႇ၊ ပေႃးပဵၼ်ယဝ်ႉၵေႃႈ ယၢမ်ႈႁၢႆ။ ပိူၼ်ႈႁွင်ႉဝႃႈ မရဵင်းဢႃႇ မိူင်းထႆးၼႆႉ၊ ပေႃးပဵၼ်မရဵင်းၼႆႉ မၼ်းတၢႆတႄႉတႄႉ တၢႆၵေႃႉလႂ်ၵေႃႈၼၼ်ႉၼႃႇ။ 0859076507 ဢၼ်ၼႆႉမၼ်းလီၶႃႈ မၼ်းလီ။ သုၼ်ၼႆႉပဵၼ်ယေႃးၵႃႇ ပဵၼ်မရဵင်းၼႃႇ။ ပေႃးပဵၼ်ယဝ်ႉၵေႃႈ တၢႆတႄႉတႄႉ။ ပေႃးပဵၼ်မရဵင်းၼႆႉ မၼ်းယႃလႆႈ မၼ်းမီးယႃၶႃႈၼႃႇ။ ယႃမၼ်းႁၢႆ ၵူၼ်းပဵၼ်မရဵင်းၼႆႉ မၼ်းႁၢႆ။ 0835752484။ ၸႂ်ႈလႄႈၶႃႈ ၸႂ်ႈလႄႈၶႃႈ။ 0991987482 ၼႆႉၵေႃႈလီၶႃႈ။ 0926952745 ဢၼ်ၼႆႉမၼ်းလီ ပေႃးဝႃႈမၼ်းမီး 27 ၼႃႇ 27 72 ၼႆႉမၼ်းလီၶႃႈ။ 27 72 ၼႆႉမၼ်းလီၶႃႈ ယႃႇပေၸႂ်ႉၶႃႈ။ 0864838891 ဢၼ်ၼႆႉၵေႃႈၸႂ်ႉလႆႈၼႃႇ ၸႂ်ႉၵႂႃႇၼႃႇ။ မႂ်ႇသုင်ၶႃႈ ယိၼ်းၸူမ်းတႄႉတႄႉၶႃႈ လုင်းသရႃႇ။ 0877253459။ 72 ၼႆႉ မၼ်းမီးငိုၼ်းၼႃႇ၊ 72 ၼႆႉ မီးငိုၼ်း။ ဢဝ်ပႅတ်ႈႁႂ်ႈလႃႈ ႁႃမႂ်ႇ။ မႂ်ႇသုင်ၶႃႈ 0979977868။ ဢၼ်ၼႆႉၵႆႉၼႆႉ ပဵၼ်ၵူၼ်းၵႆႉၼႃႇ။ ၸႂ်ႉလႆႈၶႃႈ ၸႂ်ႉလႆႈၼႃႇ ၸႂ်ႉလႆႈၶႃႈ လီယူႇၶႃႈ။ 0946355609 ဢၼ်ၼႆႉမၼ်းလီ။ လွႆမႄႈမိူင်းတႆး ထုင်ႉမိူင်းသူႈ မၢဝ်ႇတႆးမိူင်းသူႈ ဢၼ်ၼႆႉမၼ်းလီၶႃႈ။ 609 ၼႆႉ ဢဝ်ပႅတ်ႈႁႂ်ႈၼႃႇ ဢဝ်ပႅတ်ႈၵမ်းလဵဝ် 609 ၼႆႉ။ ပေႃးပဵၼ်ယေႃးၵႃႇၼႆႉ ယၢမ်ႈႁၢႆၼႃႇ တၢႆၵေႃႉလႂ်ၵေႃႉၼၼ်ႉၼႃႇ ပေႃးပဵၼ်ယေႃးၵႃႇမႃး။ 0943972993 ၼႃႇ ဢၼ်ၼႆႉမီး 72 ၼႃႇ မီး 72 ၵေႃႈ ၸႂ်ႉလႆႈယူႇ ၸႂ်ႉလႆႈယူႇ တႄႇဝႃႈ ၵေႃႈ ပေႃးမီးငိုၼ်းၼမ်ၵေႃႈ သိုဝ်ႉဢၼ်မႂ်ႇ မၼ်းမီး 72 27 ၼႆႉ ပိူၼ်ႈဝႃႈ ငိုၼ်းႁဝ်း လႆႈမႃးၵေႃႈမူတ်းၶိုၼ်း လႆႈမႃးၵေႃႈမူတ်းၶိုၼ်း လႆႈမႃးၵေႃႈသဵင်ႈ လႆႈမႃးၵေႃႈသဵင်ႈ မၼ်းၵဵပ်းဢမ်ႇလႆႈ ၸူႉဢမ်ႇလႆႈ ႁွမ်ဢမ်ႇလႆႈၼႃႇ မၼ်းဢမ်ႇလႆႈၸူႉ ဢမ်ႇလႆႈႁွမ် လႆႈမႃးၵေႃႈသဵင်ႈၵႂႃႇၶိုၼ်း တီႈတႄႉ 72 ၼႆႉ မၼ်းမီးငိုၼ်း 0635198256 ဢၼ်ၼႆႉလီၶႃႈ။ 0885753871 ဢၼ်ၼႆႉၵေႃႈလီၶႃႈ။ 08 270 4374 ဢၼ်ၼႆႉဢမ်ႇလီ။ 70 ၼႆႉ ၸၢင်ႈပဵၼ်ယေႃးၵႃႇ၊ 70 ၼႆႉ ပဵၼ်ယေႃးၵႃႇမႃး ယႃဢမ်ႇႁၢႆၶႃႈ၊ ပဵၼ်ယေႃးၵႃႇ ပဵၼ်မရဵင်းၶႃႈ 70 ၼႆႉ။ မႃးသုၼ်ထၢင်ႇၵေႃႈယဝ်ႉ ပေႃးမီးၼႂ်းၵၢင်ၼႆႉ သုၼ်ၼႆႉ ပဵၼ်ယေႃးၵႃႇၼႆႉ ဢမ်ႇၸႂ်ႈၶႃႈ။ ပေႃးပဵၼ်ယေႃးၵႃႇမႃး ယႃဢမ်ႇႁၢႆၶႃႈၼႃႇ။ သုၼ်ၼႆႉ ႁႂ်ႈမီးတူဝ်လဵဝ်ၵူၺ်း၊ မၢႆၽူင်းၼႆႉ သုၼ်ႁႂ်ႈမီးတူဝ်လဵဝ်ၶႃႈ။ ၼႃႇ မႂ်ႇသုင်မႃးထႅင်ႈဢႃႈ 0827882906 ဢၼ်ၼႆႉ ဢမ်ႇလီသေဢိတ်းၶႃႈ။ 27 ၵေႃႈဢမ်ႇလီ၊ 906 ၵေႃႈဢမ်ႇလီ။ ဢၼ်ၼႆႉ မၢဝ်ႇတႆးမိူင်းသူႈၼႆႉ ဢဝ်ပႅတ်ႈႁႂ်ႈၼႃႇ၊ ယႃႇပေၸႂ်ႉၼႃႇ။ ပေႃးဢမ်ႇမီးငိုၼ်းၵေႃႈ ဢမ်ႇလူဝ်ႇၸႂ်ႉၼႃႇ။ ၶိင်ႇၶၢဝ်းယၢမ်းလၢႆလၢႆၵေႃႈ ႁဝ်းမႃးႁႃငိုၼ်းၵေႃႈ ပီၼိုင်ႈၵေႃႈ 2 ပီ 3 ပီ ႁႂ်ႈပဵၼ်ၵူၼ်းမီး လူဝ်ႇၸႂ်ႉဢၼ်လီလီမၼ်းၼႃႇ။ 083 581 0857 ဢၼ်ၼႆႉဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼႃႇ။ 81 ၵေႃႈဢမ်ႇလီ မီးသုၼ်ထႅင်ႈ။ 061 939 14 062 982 6883 ၼႃႇ ဢၼ်ၼႆႉလီ။ 094 316 57 ဢၼ်ၼႆႉဢမ်ႇလီ မီး 31 ၼႆႉဢမ်ႇလီၶႃႈ။ 061 779 865 ၸႂ်ႈလႄႈၶႃႈ။ 063 539 99289 ဢၼ်ၼႆႉလီတႄႉတႄႉ ဢၼ်ၼႆႉလီတႄႉတႄႉ။ 088 7957 7929 ဢၼ်ၼႆႉလီၶႃႈ လီဢႃႈ။ 087 661 5721 ဢၼ်ၼႆႉဢမ်ႇလီ။ ၽႅဝ်လုင်းတႃႉ ဢၼ်ၼႆႉဢမ်ႇလီၶႃႈ မၢႆၽူင်းဢမ်ႇလီ။ 27 ၵေႃႈဢမ်ႇလီ 21 ၵေႃႈဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼႃႇ။ 088 296633 ဢၼ်ၼႆႉလီၶႃႈ ဢၼ်ၼႆႉမီးငိုၼ်းၼႃႇ။ 094 363 1699 ဢၼ်ၼႆႉမီးငိုၼ်းၼႃႇ 699 ၼႆႉမီးငိုၼ်းၼႃႇ။ 082 31431 ဢၼ်ၼႆႉဢမ်ႇလီ ဢမ်ႇလီ ဢဝ်ပႅတ်ႈႁႂ်ႈလႃႈ။ 084 614 28 428 29 428 ၼႆႉ ၵႆႉထုၵ်ႇႁူၺ်။ မိူင်းတႆးပိူၼ်ႈဝႃႈ ၵႆႉပွၵ်ႈထီႇ။ ပေႃးၽႂ်မီး 428 ၼႆႉ ပွၵ်ႈထီႇ။ ဝၼ်းထီႉ 1 ဝၼ်းထီႉ 16 ဝၼ်းထီႉ 1 ဝၼ်းထီႉ 16 ဝၼ်းထီႉ 16 ဝၼ်းထီႉ 1 ၼႆႉ လႆႈငိုၼ်းၼမ်ၸႃႉ။ လီဢိူဝ်ႈ 428 ၼႆႉလီဢိူဝ်ႈ။ လူဝ်ႇမီးၵူႈၵေႃႉ ဝႃႈႁႃလႆႈတႄႉၼႃႇ။ ပေႃးႁႃလႆႈၵေႃႈႁႃလႆႈ ပွၵ်ႈထီႇဢိူဝ်ႈၼၼ်ႉ မီးငိုၼ်းၼမ်ဢိူဝ်ႈ။ ဝၼ်းထီႉ 1 ၵေႃႈမီးငိုၼ်းၼမ် ဝၼ်းထီႉ 16 ၵေႃႈမီးငိုၼ်းၼမ်ဢႃႈ။ ပေႃးမၢႆၽူင်းမီး 428 ၼႃႇ 428 ၼႆႉ ပိူၼ်ႈဝႃႈပွၵ်ႈထီႇ ပွၵ်ႈထီႇ ၵႆႉၵႆႉပွၵ်ႈထီႇ။ 09927 ၼၼ်ႉၼႆႉ ဢမ်ႇလီၶႃႈ မီး 27 08461 42829 ဢၼ်ၼႆႉမႃးထႅင်ႈ မႃးမိူဝ်ႈၵႆႈၵေႃႈမႃးၼၼ်ႉၼႆႉ တိုၵ်ႉဢုပ်ႇယူႇၼႆႉ 428 ၼႆႉ ပွၵ်ႈထီႇ ဢၼ်ၼႆႉလီ 094465177 ဢၼ်ၼႆႉၵေႃႈလီၶႃႈ။ 0633989 ဢၼ်ၼႆႉ လွတ်ႈၽေးၼႆႉ လီဝႃႈ။ 087 535 3545 ဢၼ်ၼႆႉလီၶႃႈ။ 080 ဢၼ်ၼႆႉဢမ်ႇလီ၊ 80 ၼႆႉဢမ်ႇလီ။ 0846142829 သၢမ်ၵမ်းဢဝ်လႄႈၼႆႉ ၸၢႆးၼွင်ႉထုင်ႉၵုၼ်ပွၼ် ဢၼ်ၼႆႉ ၵႂႃႇထူဝ်းထီႇၵိၼ်ၵေႃႈလႆႈၼႆႉ တေပွၵ်ႈထီႇဢၼ်ၼႆႉ 428 ၼႆႉ ပွၵ်ႈထီႇဢၼ်ၼႃႇ ၸၢႆးၼွင်ႉ ၵႂႃႇထူဝ်းထီႇလႄႈ ဝၼ်းထီႉ 1 ဝၼ်းထီႉ 16 ၼႆႉ ထူဝ်းထီႇလႄႈ ပွၵ်ႈထီႇဢၼ်ၼႆႉ တိူဝ်ႉထီႇဢၼ်ၼႆႉ 062 064 864 5824 ဢၼ်ၼႆႉၵေႃႈ ပွၵ်ႈထီႇဢၼ်ၼႆႉ လီဢႃႈ ဢၼ်ၼႆႉလီၵႄႈ။ 08067 ဢၼ်ၼႆႉဢမ်ႇလီ ဢဝ်ပႅတ်ႈႁႂ်ႈလႃႈ ဢမ်ႇလီ။ 0613441719 ဢၼ်ၼႆႉမၼ်းမီးငိုၼ်း မီးငိုၼ်း။ 0955494715 ဢၼ်ၼႆႉၸႂ်ႉလႆႈၶႃႈ။ 0877255 ဢၼ်ၼႆႉမီး 72 မၼ်းလီ ဢဝ်ပႅတ်ႈႁႂ်ႈလႃႈ။ 7227 ၼႆႉ ၽၢၼ်ငိုၼ်းၼႆႉ။ 06329889 789 ဢၼ်ၼႆႉ လွတ်ႈၽေး ၵေႃႈလဵၼ်ႈၼမ်ႉသၢင်းၵျၢၼ်ႇလႄႈ ၵေႃႈၼႆႉလႄႈ လွတ်ႈၽေး 989 ၼႆႉ လွတ်ႈၽေးလီၼႃႇ။ 989755 ၼႃႇ။ ၵႂႃႇတၢင်းလႂ်ၵေႃႈ လွတ်ႈၽေးဢၼ်ၼၼ်ႉလႄႈ 989755။ ၵႂႃႇလဵၼ်ႈၼမ်ႉသၢင်းၵျၢၼ်ႇၵေႃႈ ဢမ်ႇမီးၽေးသင်ဢႃႈ။ ပေႃးမၢႆၽူင်းၽႂ်ၼႆ ပေႃးမီး 899 998 499 994 599 995 ၸိူဝ်းၼႆႉ လွတ်ႈၽေးလီၼႃႇ။ 085056832 ဢၼ်ၼႆႉဢမ်ႇလီ ဢမ်ႇလီ။ 088800 ဢၼ်ၼႆႉၼႆႉ ဢမ်ႇလီ။ မိူင်းၶွၼ်းပၢင်လူင်ဝႃႈ ၵူၼ်းၵေႃႉၼႆႉ ပဵၼ်ၵူၼ်းယွင်ႇၼႃႇ။ သုၼ်ၼမ်ၼႆႉ ပဵၼ်ၵူၼ်းယွင်ႇ၊ ယေႃးၵႃႇၵေႃႈပဵၼ်၊ ၵူၼ်းယွင်ႇၵေႃႈပဵၼ်၊ ငိုၼ်းၵေႃႈဢမ်ႇမီးၼႃႇ။ ပေႃးဝႃႈ သုၼ်ၼမ်ၼႆႉ ပေႃးၶိုင်မႃးပဵၼ်ၵူၼ်းယွင်ႇ၊ ပေႃးၸရႃႇမႃးၶတ်းၽၵ်းတူယူႇၼႂ်းႁိူၼ်း ဢမ်ႇလၢတ်ႈတေႃႇၽႂ်၊ ပေႃးၸရႃႇမႃး ဢမ်ႇလၢတ်ႈတေႃႇၽႂ်၊ ပိူၼ်ႈထၢမ်ၵေႃႈ ဢမ်ႇလၢတ်ႈတေႃႇၼႃႇ၊ ပိူၼ်ႈႁွင်ႉၵူၼ်းယွင်ႇ။ 0824795911။ ဢၼ်ၼႆႉလီၶႃႈ။ 0634658328 ဢၼ်ၼႆႉၵေႃႈလီၶႃႈ။ 0991987842 ဢၼ်ၼႆႉၵေႃႈလီၶႃႈ။ 0828543341 ဢၼ်ၼႆႉမၼ်းမီး 433 ဢၼ်ၼႆႉတႄႉ ဢမ်ႇပေႃးၶႅမ်ႉၶႃႈ။ ဢၼ်ၼႆႉ လူဝ်ႇပႅတ်ႈႁႃႉ။ 0932475645 ဢၼ်ၼႆႉၵေႃႈလီၶႃႈ။ ဢေႃႈ ၸႂ်ႈ ၸႂ်ႈ ၸႂ်ႈ။ ဢၼ်ပိူၼ်ႈႁဵတ်းဢွၵ်ႇမႃးၼႆႉ ၵူၼ်းႁဝ်းၼႆႉ လူဝ်ႇတူၺ်းႁႂ်ႈၸႂ်ႉၼၼ်ႉၼႃႇၼေႃႈ၊ လူဝ်ႇလိူၵ်ႈၸႂ်ႉဢၼ်လီမၼ်းၼႃႇ။ မၼ်းမိူၼ်တၢင်းၵိၼ်ၼႃႇ၊ တၢင်းၵိၼ်ၵေႃႈ မီးၵူႈမဵဝ်းဢႃႈ၊ လူဝ်ႇလိူၵ်ႈၵိၼ်ဢၼ်လီမၼ်းၼႃႇ။ မိူၼ်ၸိူင်ႉၼင်ႇ ႁိၼ်းၶူႇမုင်ႉၼႆႉၼႃႇ၊ ႁိၼ်းၶူႇမုင်ႉၼႆႉ မၼ်းလီ၊ ပေႃးၵိၼ်ၼႆႉ ပဵၼ်ယေႃးၵႃႇ ႁိၼ်းၶူႇမုင်ႉၼႆႉ။ လုင်းသြႃႇတႄႉ ဢမ်ႇၵိၼ်ၵႃႈ ႁိၼ်းၶူႇမုင်ႉ။ ၵူၺ်းၵႃႈ ပေႃးၵူၼ်းသမ်ႉၵိၼ်ၵႃႈၼႃႇ၊ ပိူၼ်ႈဝႃႈမၼ်းလီ ၵူၼ်းသမ်ႉၵိၼ်ၵႃႈ ႁိၼ်းၶူႇမုင်ႉၼႆႉၼႃႇ။ ၵူၼ်းႁဵတ်းမၼ်းၵေႃႈ သမ်ႉၼမ်ၵႃႈၼႃႇ။ မၼ်းၵေႃႈ ဢမ်ႇၸၢင်ႈဝႃႈ ၼႂ်းမိူင်းၵူၼ်းၼႆႉ ၶဝ်တေႁဵတ်းၵူႈမဵဝ်းဢႃႈ၊ လီၵေႃႈယဝ်ႉ ဢမ်ႇလီၵေႃႈယဝ်ႉ ၶဝ်တိုၼ်းႁဵတ်းဢွၵ်ႇမႃး။ ႁဝ်းၶႃႈၼႆႉ လူဝ်ႇမီးမဵတ်ႉ လူဝ်ႇမီးသတိ ပိင်ႇၺႃႇၼႃႇ။ ႁဝ်းၵေႃႈ လိူၵ်ႈၸႂ်ႉဢၼ်လီမၼ်းၶႃႈ။ မၢႆၽူင်းၵေႃႈ လိူၵ်ႈၸႂ်ႉဢၼ်လီၶႃႈ။ ဢႃႁၢၼ်ၵေႃႈ တၢင်းၵိၼ်ၵေႃႈ လိူၵ်ႈၵိၼ်ဢၼ်လီ။ ပေႃးပဵၼ်ႁိၼ်းၶူႇမုင်ႉၼႆႉတႄႉ မၼ်းလီၶႃႈၼႃႇ၊ ႁိၼ်းၶူႇမုင်ႉၼႆႉ။ ႁိၼ်းၶူႇမုင်ႉၵေႃႈ ဢမ်ႇလီ၊ ၵူၺ်းၵႃႈ ပိူၼ်ႈၵေႃႈႁဵတ်းယူႇ။ သလိၵ်ႈၵေႃႈ ဢမ်ႇလီၼႃႇ၊ သလိၵ်ႈၼႆႉ ၵိၼ်သလိၵ်ႈၵေႃႈလီၼႆ ပိူၼ်ႈၵေႃႈဢမ်ႇဝႃႈ၊ ၵူၺ်းၵႃႈ ပိူၼ်ႈၵေႃႈႁဵတ်းယူႇ။ ၵူၼ်းၵိၼ်ၵေႃႈမီးယူႇၼႃႇ။ မၼ်းၵေႃႈ ဢမ်ႇၸၢင်ႈဝႃႈၶႃႈ ၼႂ်းမိူင်းၵူၼ်းၼႆႉၼႃႇ။ ၵူၼ်းႁဵတ်းသလိၵ်ႈၵေႃႈမီးယူႇ၊ ၵူၼ်းႁဵတ်းႁိၼ်းၶူႇမုင်ႉၵေႃႈမီးယူႇၼႃႇ။ ႁိၼ်းၶူႇမုင်ႉၼႆႉ ပိူၼ်ႈႁွင်ႉၽွင်ဝၢၼ်ၼႃႇ၊ ၽွင် ၼမ်ႉပႃဝၢၼ်ၼႆႉၶႃႈ၊ ၽွင်ဝၢၼ်ၼႆႉၼေႃႈ။ မၼ်းၵေႃႈမီးယူႇ။ မၢႆၽူင်းၵေႃႈ ၶဝ်ႁဵတ်းၵူႈမဵဝ်းၶႃႈ၊ ဢၼ်လီၵေႃႈႁဵတ်း ဢၼ်ဢမ်ႇလီၵေႃႈႁဵတ်းၼႃႇ။ ဢၼ်လီၵေႃႈမီး ဢၼ်ဢမ်ႇလီၵေႃႈမီး။ ပေႃးဝႃႈမၼ်းဢမ်ႇလီၵေႃႈ ႁဝ်းၵေႃႈယႃႇပေၸႂ်ႉၼႃႇ၊ ႁဝ်းၵေႃႈလိူၵ်ႈၸႂ်ႉဢၼ်လီမၼ်းၼႃႇ။ ပေႃးမၼ်းဢမ်ႇလီ ႁဝ်းၵေႃႈပူၼ်ႉပႅတ်ႈ ႁဝ်းၵေႃႈပူၼ်ႉၵႂႃႇၼႃႇ၊ ယႃႇပေၸႂ်ႉ၊ မၼ်းဢမ်ႇလီၵေႃႈဢမ်ႇၸႂ်ႉ၊ ႁဝ်းၵေႃႈၸႂ်ႉဢၼ်လီမၼ်းၼႃႇ။ ပေႃးပိူၼ်ႈဝႃႈမၼ်းဢမ်ႇလီၵေႃႈ ႁဝ်းၵေႃႈယႃႇပေၸႂ်ႉႁႂ်ႈၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ၊ ၶွပ်ႈၶုၼ်းၼမ်ၼမ်ၶႃႈ။ ႁၵ်ႉၵၼ်ၼေႃႈ ပီႈၼွင်ႉႁဝ်းႁၵ်ႉၵၼ် လၢတ်ႈၼႄပၼ်ၵၼ် ႁႂ်ႈလွတ်ႈၽေး ႁႂ်ႈမေႃလိူၵ်ႈၸႂ်ႉဢၼ်လီၼေႃႈ။ ၼႂ်းမိူင်းၵူၼ်းၼႆႉ မီးၵူႈမဵဝ်း ဢၼ်လီတင်းဢၼ်ဢမ်ႇလီၼႆႉ။ တၢင်းၵိၼ်ၵေႃႈမိူၼ်ၵၼ်ၼႃႇ မီးဢၼ်လီလႄႈဢမ်ႇလီ။ လွင်ႈ မဵဝ်းဢၼ်လွင်ႈၸႂ်ႉလွင်ႈတိုဝ်းၵေႃႈ မီးမိူၼ်ၵၼ်ၼႃႇ မဵဝ်းဢၼ်လီလႄႈမဵဝ်းဢမ်ႇလီ။ ႁဝ်းၵေႃႈလိူၵ်ႈၸႂ်ႉဢၼ်လီၼေႃႈ။ ႁဝ်းၶႃႈပဵၼ်ၵူၼ်းၼႆႉ ႁဝ်းၶႃႈၵူၼ်းထွတ်ႈၵူၼ်းမျၢတ်ႈ ပေႃးမီးၵုသူဝ်ႇ တၢင်ႇၵွႆႈပဵၼ်ၵူၼ်းၼႃႇ။ ပေႃးပဵၼ်ၵူၼ်းမႃးၼႆႉ ပွင်ႇဝႃႈၵုသူဝ်ႇလီၼႃႇ။ 094 618 9299 ဢၼ်ၼႆႉလီယူႇၶႃႈ။ 087 5353 45 ဢၼ်ၼႆႉလီၶႃႈ။ 4554 ၼႆႉ မီးသတိ မီးပိင်ႇၺႃႇလီၵႄႈ။ မႂ်ႇသုင်ၶႃႈ ပီႈၼွင်ႉမိူင်းသူႈ မႂ်ႇသုင်ၶႃႈ။ 062 8543 341 ဢၼ်ၼႆႉၵေႃႈလီၶႃႈ။ 061 928 8146 ဢၼ်ၼႆႉမၼ်းလီ။ 81 ၼႆႉ ၸၢင်ႈၺႃးပႅတ်ႉၺႃးလႅၼ်၊ 76 ၼႆႉ ၸၢင်ႈပဵၼ်မူၺ်ႉလူင်ၼႃႇ၊ ယႃႇပေၸႂ်ႉၼႃႇ ဢမ်ႇလီ။ 093 275 1636 ၼႃႇ။ ဢၼ်ၼႆႉၵေႃႈ ပေႃးမီး 27 ၼႆႉ ပိူၼ်ႈဝႃႈမၼ်းၵဵပ်းငိုၼ်းလႆႈၼႃႇ၊ ပေႃးလႆႈမႃးၵေႃႈ သဵင်ႈၵႂႃႇၶိုၼ်းတိၵ်းတိၵ်းၼႆႉ 27 ၼႆႉၼႃႇ။ ၵူၼ်းထႆးၼႆႉ ပိူၼ်ႈဝႃႈ လၢႆးသပ်း 27 72 ၼႆႉ မၼ်းငိုၼ်းမၼ်းမီးၶႃႈၼႃႇ မၼ်းမီးငိုၼ်း။ 10 မူင်းပၢႆယဝ်ႉၶႃႈၼေႃႈ။ ႁူပ်ႉၵၼ်ၵႃႈၼႆႉၵွၼ်ႇၼႃႇ။ မႃးၽုၵ်ႈၵႂႃႇႁူပ်ႉၵၼ်မႂ်ႇၼႃႇ။ ပေႃႈမႄႈပီႈၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ၊ ယွၼ်းသူးႁႂ်ႈသူၸဝ်ႈ လွတ်ႈၽေးၼႃႇ၊ လွတ်ႈၽေးၵူႈၵေႃႉၵူႈၵူၼ်း၊ ႁႂ်ႈမီးမၢႆၽူင်းဢၼ်လီ လိူၵ်ႈၸႂ်ႉဢၼ်လီမၼ်း၊ ႁႂ်ႈမီးငိုၼ်းမီးၶမ်းၼမ်ၼမ်၊ ႁႂ်ႈပဵၼ်ပေႃႈလဵင်ႉပိူၼ်ႈ ႁႂ်ႈပဵၼ်မႄႈလဵင်ႉပိူၼ်ႈ၊ ႁႂ်ႈပဵၼ်ၽူႈၼမ်းပိူၼ်ႈၼႃႇ၊ ႁႂ်ႈလၵ်းလႅမ် ႁႂ်ႈမၢၵ်ႈမီးငိုၼ်းၶမ်းၼမ်ၼမ်ၶႃႈၼေႃႈ။ ဢၼ်ၼႆႉၵေႃႈမႃး 062 879 3467 ဢၼ်ၼႆႉဢမ်ႇလီၶႃႈ၊ 67 ၼႆႉဢမ်ႇလီ၊ 67 76 ၼႆႉဢမ်ႇလီၶႃႈ၊ ဢဝ်ပႅတ်ႈ။ 063 386 6859 ဢၼ်ၼႆႉလီၶႃႈ။ 089 450 9557 ဢၼ်ၼႆႉမီး 0 ၶႃႈ၊ ပေႃးမီး 0 ၼႆႉ ဢမ်ႇလူဝ်ႇၸႂ်ႉၶႃႈ။ ပေႃးပဵၼ်ယေႃးၵႃႇမႃး ယၢမ်းႁၢႆၶႃႈၼေႃႈ။ ဢဝ်ပႅတ်ႈလႄႈၼႃႇ။ သုၼ်ႁႂ်ႈမီးတူဝ်လဵဝ်ၵူၺ်း ၵေႃႈသိုဝ်ႉမႂ်ႇၶႃႈ။ 06535171041 ဢၼ်ၼႆႉၵေႃႈ ဢမ်ႇလီၶႃႈ။ မၼ်းမီး 70 10 ၼႃႇ။ 08278582906 ဢၼ်ၼႆႉၵေႃႈ ဢမ်ႇလီၶႃႈ။ မၼ်းမီးသုၼ်ၶႃႈ။ 0633977164 ၼႃႇ။ ဢၼ်ၼႆႉၵေႃႈ ၸႂ်ႉၵႂႃႇလႆႈ တႄႇဝႃႈ မၼ်းမီးငိုၼ်းၼမ်ၼႆႉၼႃႇ။ 097767767591 17591 ဢၼ်ၼႆႉ မၼ်းလီၶႃႈ။ ပေႃးဝႃႈမီး 76 76 67 ၼႆႉ မၼ်းလီၶႃႈ။ 0613419719 ဢၼ်ၼႆႉၵေႃႈ ဢမ်ႇလီၶႃႈ။ ဢမ်ႇလီ မၼ်းမီးငိုၼ်းၶႃႈၼႆႉ။ 13419719 ပေႃးမီး 13 ၼႆႉ မၼ်းဢမ်ႇလီၶႃႈ။ 1331 ၼႆႉ ဢမ်ႇလီ၊ 1221 ၵေႃႈ ဢမ်ႇလီ၊ 1881 ၵေႃႈ ဢမ်ႇလီၼႃႇ၊ 2772 ၵေႃႈ ဢမ်ႇလီ၊ 3773 ၵေႃႈ ဢမ်ႇလီ၊ 6776 ၵေႃႈ ဢမ်ႇလီ၊ 8118 ၵေႃႈ ဢမ်ႇလီ။ ၵေႃႈ ၸိူင်ႉၼၼ်လႄႈ ယွၼ်းသူးႁႂ်ႈသူၸဝ်ႈ လိူၵ်ႈၸႂ်ႉတူဝ်လီလီမၼ်းၼႃႇ။ ယူႇမိူင်းတႆးၵေႃႈလႆႈ ယူႇမိူင်းထႆးၵေႃႈလႆႈ ယူႇၼႂ်းၵမ်ႇၽႃႇၼႆႉ ယူႇမိူင်းလႂ်ၵေႃႈလႆႈ လိူၵ်ႈၸႂ်ႉဢၼ်လီ ဢၼ်လီၶႃႈၼေႃႈ။ ၶႃႈ မႃးထႅင်ႈၶႃႈ မႃးထႅင်ႈ မႃးထႅင်ႈ မႃးထႅင်ႈ။ 0943972598 ဢၼ်မီး 72 ၶႃႈ၊ 72 ၼႆႉ မၼ်းမီးငိုၼ်း။ 0614956853 ဢၼ်ၼႆႉလီၶႃႈၼႃႇ။ 0635390536 ဢၼ်ၼႆႉမီးသုၼ်ၼႆႉ ဢမ်ႇလီၶႃႈ။ သုၼ်ၼမ်ၼႃႇ။ သုၼ်ၼႆႉ ႁႂ်ႈမီးတူဝ်လဵဝ်ဝႆႉၶႃႈၼႃႇ။ 0948719485 ဢၼ်ၼႆႉလီၶႃႈ။ ဢၼ်ၼႆႉလီၶႃႈ။ လွတ်ႈၽေးၶႃႈ။ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ။ ဝၼ်းမႂ်ႇ မႃးၽူပ်ႉၵၼ်ထႅင်ႈၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်။ ႁႂ်ႈၶိုၼ်ႈယႂ်ႇမႂ်ႇသုင် ၵူႈၵေႃႉၵူႈၵူၼ်းၶႃႈ။ ႁႂ်ႈပဵၼ်သထေးလူင် ၵူႈၵေႃႉၵူႈၵူၼ်း၊ ႁႂ်ႈယူႇလီၵိၼ်ဝၢၼ်၊ ႁႂ်ႈလွတ်ႈၽေး၊ ႁႂ်ႈမီးငိုၼ်းမီးၶမ်းၼမ်ၼမ်၊ ႁႂ်ႈသူၸဝ်ႈ ပဵၼ်ပေႃႈလဵင်ႉပိူၼ်ႈ၊ ႁႂ်ႈပဵၼ်မႄႈလဵင်ႉပိူၼ်ႈ၊ ႁႂ်ႈပဵၼ်ႁူဝ်ၼႃႈပိူၼ်ႈ၊ ပဵၼ်ၽူႈၼမ်းပိူၼ်ႈ၊ ႁႂ်ႈမီးၵုသူဝ်ႇလီ ပႃႇရမီႇလီ၊ ႁႂ်ႈမီးပႃႇရမီႇ မီးဢမ်းၼၢတ်ႈၼႃႇ။ ယွၼ်းသူးႁႂ်ႈသူၸဝ်ႈ ၶိုၼ်ႈယႂ်ႇမႂ်ႇသုင် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။